မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 7 လိူၼ်ထူၼ်ႈ 3 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ၽူႈမီးပုၼ်ႈၽွၼ်းၶဝ် ၶဵင်ႈၶႅင်ၵူတ်ႇထတ်း လွင်ႈႁႅင်းၵၢၼ်ႁဵတ်းၵၢၼ် လူၺ်ႈတီႈဢမ်ႇမီးဝတ်းဝႆႉ ဢမ်ႇၼၼ် မီးဝတ်းဝႆႉယူႇ ၵူၺ်းၵႃႈဝႃႈ ႁဵတ်းၵၢၼ်ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇလႆႈႁဵတ်း။ ႁႅင်းၵၢၼ်မၢင်ၵေႃႉ ႁဵတ်းၵၢၼ်ၼႂ်းသႅင်ႇၼႂ်းလၢၼ်ႉ ယွၼ်ႉၵွပ်ႈပိူဝ်ႈသင်လႄႈ ထုၵ်ႇၺႃးတီႉၺွပ်းလႄႈ ၸိူဝ်းၼႆႉၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈမႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈဝႃႈ ၼႃႈၵၢၼ်တၢင်းငၢၼ်း ဢၼ်ႁႅင်းၵၢၼ်ယၢၼ်မိူင်း မီးသုၼ်ႇလႆႈႁဵတ်း ႁူဝ်ပၢၵ်ႇတဵမ်ၼႆႉ ပဵၼ်ၼႃႈၵၢၼ်သင်လၢႆလၢႆၼႆၶႃႈၼေႃႈ။ ၼႂ်းတွၼ်ႈၼႆႉ တေမီးပႃးလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈထီႉ 3 ပီ 2026 ၼႆႉ ၽူႈမီးပုၼ်ႈၽွၼ်းၶဝ်ၶႃႈ လႆႈႁပ်ႉတိူင်ႇလၢတ်ႈတီႈၵူၼ်းဝၢၼ်ႈၵူၼ်းမိူင်းဝႃႈ လႅပ်ႈမီးႁႅင်းၵၢၼ်ယၢၼ်မိူင်း လွမ်ပိုတ်ႇလၢၼ်ႉ ႁဵဝ်ႇၵေႃႈၶၢႆၼိူဝ်ႉမူဢေႃႈၼႆဝႃႈ။ ဝၢႆးလင်သေလႆႈႁပ်ႉတိူင်ႇလၢတ်ႈယဝ်ႉၼႆ ၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈႁူမ်ႈမိုဝ်းၵၼ်လၢႆပႃႈလၢႆၾၢႆႇသေ လူင်းၵႂႃႇၵူတ်ႇထတ်းတီႈ ၵၢတ်ႇတီႈၼိုင်ႈ ဢၼ်မီးဝႆႉယူႇတီႈပၢင်ၶျၢၼ်း မိူင်းၵွၵ်ႇ ၵုင်းထဵပ်ႈၶႃႈၼေႃႈ။ ၵေႃႈလႆႈႁူပ်ႉထူပ်းႁၼ် ႁႅင်းၵၢၼ်ၼၼ်ႉတႄႉၼႆၶႃႈၼေႃႈ ၼိုင်ႈၵေႃႉၶႃႈ။ ၽိူဝ်ႇဝႃႈလႆႈတွင်ႈလႆႈထၢမ်သေ လႆႈႁူႉဝႃႈၵေႃႈမီးဝတ်းဝႆႉ ထုၵ်ႇမႅၼ်ႈၸွမ်းၼင်ႇ ပၵ်းပိူင်မၢႆမီႈယူႇၼၼ်ႉၼႃႇၼေႃႈ။ ၵမ်းၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈတိုၵ်းၶႂၵ်ႉ ၵူတ်ႇထတ်းထႅင်ႈၼႂ်းၵၢတ်ႇၼၼ်ႉၶႃႈၼႃႇ ၵေႃႈႁူပ်ႉထူပ်းႁၼ် ႁႅင်းၵၢၼ်ယၢၼ်မိူင်း ဢၼ်ဢမ်ႇၸွမ်းပၵ်းပိူင်မၢႆမီႈၼႆႉထႅင်ႈ 12 ၵေႃႉၼႆၶႃႈ။ ပဵၼ်ၵူၼ်းမိူင်းၶႅမ်ႇပူဝ်းတီးယႃး ပႅတ်ႇၵေႃႉ ၽူႈၸၢႆးသွင်ၵေႃႉ ၽူႈယိင်းႁူၵ်းၵေႃႉ၊ ၵူၼ်းမိူင်းလၢဝ်းသွင်ၵေႃႉ ၸၢႆးၼိုင်ႈ ယိင်းၼိုင်ႈ လႄႈ ၵူၼ်းမိူင်းႁူမ်ႈတုမ်သွင်ၵေႃႉၶႃႈ။ လႆႈတွင်ႈလႆႈထၢမ်ႁဵဝ်ႇၵေႃႈ ၸိူဝ်းၶဝ်ၼၼ်ႉ မၢင်ၸိူဝ်းၵေႃႈပဵၼ်ႁႅင်းၵၢၼ် ႁဵတ်းၵၢၼ်လူၺ်ႈဢမ်ႇမီးဝႂ်ၶႂၢင်ႉႁဵတ်းၵၢၼ်၊ မၢင်ၸိူဝ်းၵေႃႈႁဵတ်းၵၢၼ်ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇလႆႈႁဵတ်းၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်ၸိူဝ်းၶဝ်ၼႆႉ သူင်ႇၵႂႃႇတီႈႁူင်းပလိၵ်ႈ ပိူဝ်ႈတႃႇပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၵေႃႈ ၽူႈမီးပုၼ်ႈၽွၼ်းၶဝ် ၶဝ်ႈထတ်းပဵၼ်တီႈ ၶဝ်ႁွင်ႉဝႃႈ ၾွင်ႇတေးသျိၼ်းၼႆၶႃႈၼေႃႈ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈထီႉ 3 ပီ 2026 ၶိင်ႇၶၢဝ်းယၢမ်းၵၢင်ၼႂ် မွၵ်ႈ 10 မူင်းၼႆႉၶႃႈ ၽူႈမီးပုၼ်ႈၽွၼ်း ဢမ်ႇဝႃႈတေပဵၼ် လဝၵ ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း ၾၢႆႇၸတ်းႁႃၵၢၼ် လႆႈႁူမ်ႈၵၼ်သေၵေႃႈ လႆႈၶဝ်ႈၵႂႃႇၵူတ်ႇထတ်း ႁွင်ႈၵၢၼ် မူႇလၼိထိ ၾွင်ႇတေးသျိၼ်း တီႈၸႄႈဝဵင်းလွႆလေႃႇ ၸႄႈတွၼ်ႈၵဵင်းမႂ်ႇၼႆၶႃႈဢေႃႈ။ ၵေႃႈၵႂႃႇၵူတ်ႇထတ်းတူၺ်းဝႃႈ ၸွင်ႇမီးၵူၼ်းဢၼ်တေမႃးႁဵတ်းၵၢၼ် တီႈၾွင်ႇတေးသျိၼ်းဢၼ်ၼႆႉၼႆႉ မိူၼ်ၸိူင်ႉၼင်ႇဝႃႈ ပဵၼ်ႁႅင်းၵၢၼ်ယၢၼ်မိူင်း ဢမ်ႇမီးဝတ်းဝႆႉ ဝတ်းဝႆႉဢမ်ႇတဵမ်ထူၼ်ႈႁႃႉဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ မၼ်းၼႄႁႂ်ႈႁၼ်ဝႃႈ မိူဝ်ႈလဵဝ်ၼႆႉၶႃႈၼႃႇ ၼွၵ်ႈလိူဝ်သေဝႃႈ ပဵၼ်ႁႅင်းၵၢၼ်ယၢၼ်မိူင်းယဝ်ႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ထတ်းပႃး ဢမ်ႇဝႃႈတေပဵၼ်လုမ်းၶႃႈၼေႃႈ တေလႆႈဝႃႈ ႁွင်ႈၵၢၼ်လုမ်း ၾွင်ႇတေးသျိၼ်းဝႃႈ ႁူင်းႁဵၼ်းဝႃႈ ၸိူဝ်းၼႆႉပႃးယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ ၼႂ်းတွၼ်ႈၼႆႉတႄႉၵေႃႈ ဢမ်ႇလႆႈႁပ်ႉႁူႉဝႃႈ မီးလွင်ႈၵူတ်ႇထတ်းတီႉၺွပ်းၼင်ႇၵဝ်ႇၼႆၶႃႈၼေႃႈ။ ပွင်ႇဝႃႈ ၽူႈမီးပုၼ်ႈၽွၼ်းၶဝ် လႆႈၶဝ်ႈထတ်း သင်ၸိူဝ်ႉၼင်ႇဝႃႈ ဢမ်ႇႁူပ်ႉထူပ်းႁၼ်ဝႃႈ ႁဵတ်းၽိတ်းပၵ်းပိူင်ၼႆၵေႃႈ မၼ်းၵေႃႈဢမ်ႇၺႃးဢဝ်တၢင်းၽိတ်းၼၼ်ႉၼႃႇၼေႃႈ။ ၵူၺ်းၵႃႈ သင်ႁူပ်ႉထူပ်းႁၼ်ဝႃႈ မီးလွင်ႈႁဵတ်းတၢင်းသၢင်ႈ ဢၼ်ဢမ်ႇၸွမ်းမၢႆမီႈၼႆၵေႃႈ ၺႃးဢဝ်တၢင်းၽိတ်းၵႂႃႇဝႃႈၼႆၶႃႈဢေႃႈ။ ၵမ်းၼၼ်ႉလႄႈ ၼႂ်းတွၼ်ႈၼႆႉၶႃႈ တေယွၼ်းမႃးပၢႆးၼႄပၼ်ပီႈၼွင်ႉႁဝ်းၶႃႈၼေႃႈ။ ၼႃႈၵၢၼ်ဢၼ်ႁႅင်းၵၢၼ် မီးသုၼ်ႇလႆႈႁဵတ်းႁူဝ်ပၢၵ်ႇတဵမ်ၼၼ်ႉ ပဵၼ်ၵၢၼ်ဢီႈသင်ၼႆၶႃႈ။ ၼင်ႇႁိုဝ်ႁဝ်းၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉ ႁဵဝ်ႇၵေႃႈ ႁဵတ်းၵၢၼ်ၸွမ်းၼင်ႇဢၼ်တေ ထုၵ်ႇမႅၼ်ႈမၢႆမီႈၼၼ်ႉ ၼင်ႇႁိုဝ်တေလႆႈၵိၼ်ဝၢၼ်ၼွၼ်းလပ်းၼႆၶႃႈ။ မိူဝ်ႈလဵဝ်ၼႆႉ လၢႆလၢႆၵေႃႉ လၢႆလၢႆၵူၼ်းၵေႃႈ ဢွၼ်ၵၼ်တူၵ်းဢူၵ်းတူၵ်းၸႂ် ယဝ်ႉၵေႃႈ ဢွၼ်ၵၼ်မႆႈၸႂ်ဝႆႉယူႇဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ပိူၼ်ႈၶဵင်ႈၶႅင်ၵူတ်ႇထတ်းႁႅင်းဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈ။ ၶေႃႈထီႉၼိုင်ႈၶႃႈ ပဵၼ်ၵၢၼ်ၵမ်ႇမၵွၼ်း ၵၢၼ်ဢၼ်လႆႈၸႂ်ႉဢဵၼ်ၸႂ်ႉႁႅင်းၼႆၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၼႃႈၵၢၼ် တီႈဢၼ်ပီႈၼွင်ႉႁႅင်းၵၢၼ်ႁဵတ်းၼမ်ၶႃႈၼႃႇ။ ပေႃးဝႃႈလၢတ်ႈသိုဝ်ႈသိုဝ်ႈၵေႃႈ ပဵၼ်ၵၢၼ်ၵေႃႇသၢင်ႈ ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ၵၢၼ်ၵေႃႇသၢင်ႈၼႆႉၵေႃႈ တေလႆႈပဵၼ်ၵၢၼ် ၶဝ်ႁွင်ႉဝႃႈ ပသူမ်ပုၼ် ဢဝ်ပုၼ် ဢဝ်သၢႆး ဢဝ်ၼမ်ႉ မႃးလေႃးလႄးၵၼ် ယဝ်ႉၵေႃႈ ၶူၼ်ႉ ၶူၼ်ႉ ၶူၼ်ႉၶဝ်ႈၵၼ် ၵၢၼ်ဢၼ်ၼႆႉ။ ပေႃးယဝ်ႉၵေႃႈ ၵၢၼ်ထႅင်ႈဢၼ်ၼိုင်ႈၵေႃႈ မႅၵ်ႇလဵၵ်းၶႃႈ ယုၵ်ႉလဵၵ်းၵႂႃႇတီႈၼၼ်ႈတီႈၼႆႈ မႅၵ်ႇၵႂႃႇမႅၵ်ႇမႃး ၸိူင်ႉၼႆၼႃႇ။ ထႅင်ႈဢၼ်ၼိုင်ႈၵေႃႈ ပူၵပိူင်ႇ ပူၵပိူင်ႇ ၵႂၢမ်းတႆးႁဝ်းတေႁွင်ႉဝႃႈၸိူင်ႉႁိုဝ် မိူၼ်ၸိူင်ႉဝႃႈ ဢဝ်ၵပိူင်ႇၽႅၼ်ႇၼႆႉၶႃႈၼႃႇ မႃးသိူဝ်ႇႁႂ်ႈၼႆၼႃႇ မႃးပူ မႃးသိူဝ်ႇၸိူင်ႉၼႆ။ ယဝ်ႉၵေႃႈ ၵၢၼ်တႃးသီ ပေႃးယဝ်ႉ ၵၢၼ်ထႅင်ႈဢၼ်ၼိုင်ႈသမ်ႉၼႆ ၵၢၼ်မႄး မိူၼ်ၸိူင်ႉၼင်ႇဝႃႈ မႄးထွၼ်ဝႃႈသင်ဝႃႈ ႁဵတ်းၼႆ မိူၼ်ၼင်ႇဝႃႈ မၢင်ပွၵ်ႈမၢင်လႂ်ၼႆႉ ၵႂႃႇႁဵတ်းၵၢၼ်မႄးတီႈၼၼ်ႈတီႈၼၼ်ႈ မႄးယႃႈၶိုၼ်းႁေ မႄးထွၼ်ႁေ သင်ႁေ ႁဵတ်းၼႆၼေႃႈ။ ၼႃႈၵၢၼ်ဢၼ်ဝႃႈမႃးၸိူဝ်းၼႆႉ ႁဵတ်းလႆႈၼႆၶႃႈဢေႃႈ။ ပေႃးဝႃႈမႃးၵေႃႈ ပဵၼ်ၵၢၼ်ၵေႃႇသၢင်ႈၼၼ်ႉၶႃႈၼႃႇ။ ၵမ်းၼႆႉသမ်ႉ မႃးထႅင်ႈတွၼ်ႈၼိုင်ႈ ၼႂ်းတွၼ်ႈၶွင်ၵၢၼ်ၽုၵ်ႇသွမ်ႈၼႃႇ ဢမ်ႇဝႃႈတေပဵၼ်ပၢတ်ႇၶဝ်ႈၼေႃႈ ယဝ်ႉၵေႃႈ ၵႂႃႇဢဝ်ယၢင်ရႃႇပႃႇ ၵႂၢမ်းထႆးၶဝ်ဝႃႈ ၵရိတ်ႇယၢင်ၼၼ်ႉၶႃႈၼႃႇ ၵႂႃႇဢဝ်ၼမ်ႉယၢင်ရႃႇပႃႇ တီႈတူၼ်ႈမၼ်း ဢၼ်တီႈ တူၼ်ႈယၢင်ရႃႇပႃႇၼႆႉ မၼ်းတေမီးၼမ်ႉလႆဢွၵ်ႇမႃး ဢမ်ႇၸႂ်ႈ ဢၼ်ၵႂႃႇၶိတ်ႉၶိတ်ႉၶိတ်ႉႁႅဝ်ၵေႃႈ ဢဝ်ၼမ်ႉယၢင်ရႃႇပႃႇၼႆႉ ဢၼ်ၼႆႉႁဵတ်းလႆႈ။ ယဝ်ႉၵေႃႈ သွႆမၢၵ်ႇလၢင်းလိၼ် မၢၵ်ႇထူႇလီႇယၼ်ႇၶႃႈ ၶုတ်းမၼ်း ၶုတ်းမၼ်းဝႃႈ လဵင်ႉမူလဵင်ႉၵႆႇ ႁဵတ်းလွင်ႈမူတ်းသႂ် တီႈၶွၵ်ႈမူၶွၵ်ႈၵႆႇ ဢၼ်ၼႆႉႁဵတ်းလႆႈၶႃႈ။ ၵမ်းၼႆႉ မႃးထႅင်ႈၼႂ်းတွၼ်ႈၵၢၼ်တမ်ႇငႃႇလႃႈၼမ်ႉ ၵၢၼ်ႁဵတ်းၵၢၼ်ၼိူဝ်ႁိူဝ်း ၼိူဝ်ႁိူဝ်းတမ်ႇငႃႇလႃႈၼမ်ႉၶႃႈၼေႃႈ။ မိူၼ်ၼင်ႇဝႃႈ ၵႄႇၵုင်ႈဝႃႈ ပေႃးယဝ်ႉၵေႃႈ ၸႅၵ်ႇၽႄပႃ ပႃတူဝ်လဵၵ်ႉ ပႃတူဝ်ယႂ်ႇ ပႃတူဝ်လဵၵ်ႉယူႇတီႈၼႆႈ ပႃတူဝ်ယႂ်ႇသႂ်ႇသႃႉၼႆႉ ႁဵတ်းၸိူင်ႉၼႆ ၼႆႉႁဵတ်းလႆႈ။ ယဝ်ႉၵေႃႈ မႃးထႅင်ႈၼႂ်းႁူင်းၵၢၼ်ႁူင်းငၢၼ်းၶႃႈၼေႃႈ ၵၢၼ်ႁေႃႇၵုၼ်ႇၵႃႉတၢင်းၶၢႆ ၵၢၼ်ၽႅၵ်ႉၶွင် ဢဝ်ၵုၼ်ႇၵႃႉတၢင်းၶၢႆမႃးသႂ်ႇတိုၵ်းသႂ်ႇထူင် ယုၵ်ႉၶွင်ၶိုၼ်ႈလူတ်ႉ ႁဵတ်းလွင်ႈမူတ်းသႂ် သၢႆၽၢၼ်း ႁဵတ်းလွင်ႈမူတ်းသႂ် ၼႂ်းႁူင်းၵၢၼ်ႁူင်းငၢၼ်း လႄႈ ၸိူဝ်းၼႆႉႁဵတ်းလႆႈၼႃႇ ပီႈၼွင်ႉႁဝ်းၶႃႈၶဝ်။ ၵမ်းၼႆႉ မႃးထႅင်ႈထီႉသွင်ၶႃႈ ပဵၼ်ၼႃႈၵၢၼ်တၢင်းငၢၼ်းၼႂ်းႁိူၼ်း ဢမ်ႇၼၼ် တီႈႁွင်ႉဝႃႈ ငၢၼ်းဝၢၼ်ႈ ငၢၼ်းမႄႈဝၢၼ်ႈၼႆၼေႃႈ။ ဢၼ်ၼႆႉၶႃႈ မီးၼႃႈတီႈပုၼ်ႈၽွၼ်း သၵ်ႉၶူဝ်း လိတ်ႉၶူဝ်း ထူႁိူၼ်း လၢင်ႉလူတ်ႉပၼ်ပေႃႈလဵင်ႉၼၢႆးၸၢင်ႈ ႁူတ်းၼမ်ႉတူၼ်ႈမႆႉ ဢၼ်ၽုၵ်ႇဝႆႉႁိမ်းႁွမ်းႁိူၼ်းၶႃႈ။ ၵူၺ်းၵႃႈဝႃႈ ၾၢင်ႉၼႆၶႃႈဝႃႈၼႃႇ တေလႆႈႁဵတ်းၸွမ်း ပေႃႈလဵင်ႉၼၢႆးၸၢင်ႈ ဢၼ်တႅမ်ႈဝႆႉၼႂ်းဝတ်းဝႆႉၵႃႈၼၼ်ႉၵူၺ်းၼႆၶႃႈဢေႃႈၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ သင်ၸိူဝ်ႉၼင်ႇဝႃႈ ၼႂ်းဝတ်းဝႆႉတူဝ်ၸဝ်ႈၵဝ်ႇၼႆႉ တႅမ်ႈဝႆႉဝႃႈ ႁဵတ်းၵၢၼ်မႄႈဝၢၼ်ႈ ၵူၺ်းၵႃႈဝႃႈ ၸဝ်ႈၵဝ်ႇသမ်ႉ ဢမ်ႇလႆႈယူႇၸွမ်းပေႃႈလဵင်ႉၼၢႆးၸၢင်ႈ ဢၼ်တႅမ်ႈဝႆႉတီႈၼႂ်းဝတ်းဝႆႉႁေၵေႃႈ ၵႂႃႇႁပ်ႉၸၢင်ႈ မၼ်းတေမီး ဢမ်ႇၸႂ်ႈ ၵႂႃႇႁပ်ႉၸၢင်ႈ ႁဵတ်းလွင်ႈမူတ်းသႂ်ႁိူၼ်းလင်ၼၼ်ႉ လင်ၼၼ်ႉယဝ်ႉလင်ၼႆႉ လင်ၼႆႉယဝ်ႉလင်ၼၼ်ႉၼႆ ဢၼ်ၼႆႉႁႂ်ႈလႆႈသတိၶႃႈၼႃႇ။ မၢင်ပွၵ်ႈမၢင်လႂ်ၼႆႉၵေႃႈ တေဝူၼ်ႉဝႃႈ မၼ်းပဵၼ်သင်ယူႇၼႆ ဢမ်ႇသင်ထုၵ်ႇ ပေႃးဝႃႈၵႂႃႇႁဵတ်းၺႃးႁိူၼ်း ဢၼ်ပဵၼ်ႁိူၼ်း ၽူႈမီးပုၼ်ႈၽွၼ်းၶဝ်ၼႆ ဝႃႈပိူၼ်ႈထၢမ်တႂ်ႈထၢမ်ၼိူဝ်မႃးၵေႃႈယၢပ်ႇၼႆၶႃႈၼေႃႈ ပီႈၼွင်ႉႁဝ်းၶဝ်။ ဢၼ်လၢတ်ႈၶေႃႈၼႆႉတႄႉၵေႃႈ ဢမ်ႇၸႂ်ႈလႄႈဝႃႈ ႁႂ်ႈပီႈၼွင်ႉႁဝ်းၵူဝ် ၵူၺ်းၵႃႈဝႃႈ ႁႂ်ႈလႆႈသတိဝႆႉၼႆၶႃႈၼႃႇ။ မိူဝ်ႈလဵဝ်ၼႆႉ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ် မၢင်ၵေႃႉမၢင်ၵူၼ်းၼႆႉ ဢၼ်ၺႃးၺွပ်းၼႆႉ ဢမ်ႇၸႂ်ႈဝႃႈ ၽူႈမီးပုၼ်ႈၽွၼ်းၶဝ်ပႆႁေမႃးႁၼ်ၶႃႈၼႃႇ။ ၵူၺ်းၼႃႇဝႃႈ ၵူၼ်းဝၢၼ်ႈၶဝ် ပိူၼ်ႈႁူမ်ႈမိုဝ်းၵၼ်ၼေႃႈ မိူဝ်ႈလဵဝ်ၼႆႉ ပိူၼ်ႈတိုင်ႇလၢတ်ႈၼၼ်ႉၶႃႈၼႃႇ။ မၢင်ပွၵ်ႈမၢင်လႂ် ပိူၼ်ႈၵေႃႈႁဵတ်းဢသင်ပဵၼ် သၢႆသိုပ်ႇႁဵတ်းၼႆၼႃႇ မိူၼ်ၼင်ႇၵႂႃႇၵႅတ်းၶူၼ်ႁူဝ်ၸိူင်ႉၼႆ ႁဵတ်းဢသင်ၵႂႃႇၵႅတ်းၶူၼ်ႁူဝ် ၵူၼ်းဢၼ်ႁပ်ႉၵႅတ်းၶူၼ်ႁူဝ်ၼႆႉၵေႃႈ ဢမ်ႇႁူႉဝႃႈပဵၼ်ၽူႈလႂ်ၽႂ် ဢၵျွင်းဝႃႈပဵၼ်ၽူႈမီးပုၼ်ႈၽွၼ်းၶဝ် ပွမ်တူဝ်ၶဝ်ၵႂႃႇ ႁဵတ်းၸိူင်ႉၼႆၵေႃႈ ႁမ်ႉမီးၼႆၶႃႈၼေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈ တွၼ်ႈထီႉသၢမ် ၵၢၼ်ၼႂ်းသႅင်ႇၼႂ်းလၢၼ်ႉ ဢၼ်ပိူၼ်ႈႁွင်ႉ ငၢၼ်းပေႃႇရိၵၢၼ်ၼႆၼၼ်ႉၶႃႈၼႃႇ။ ဢၵျွင်းဝႃႈ လွင်ႈဢၼ်ပီႈၼွင်ႉၶႃႈၶဝ် ႁဵတ်းၵၢၼ်ၼႂ်းသႅင်ႇၼႂ်းလၢၼ်ႉႁႃႉ သႅင်ႇလၢၼ်ႉတီႈလႂ်တၢင်းလႂ်သေဢမ်ႇဝႃႈၼႆ ၼႃႈတီႈပုၼ်ႈၽွၼ်းဢၼ်ဝႃႈၼၼ်ႉၼႆ ဢၵျွင်းဝႃႈႁဵတ်းလၢင်ႉဝၢၼ်ႇ ႁၢင်ႈႁႅၼ်း မိူၼ်ၸိူင်ႉၼင်ႇဝႃႈ လိူၵ်ႈၽၵ်းဝႃႈသင်ဝႃႈ ႁဵတ်းၸိူင်ႉၼႆ ၼႂ်းသိုင်ႇၾႆးၶႃႈ။ ယဝ်ႉၵေႃႈ ယုၵ်ႉတၢင်းၵိၼ်ၼႆႉ ၵႂႃႇဝၢင်းပၼ်ၵူၼ်းတီႈမႃးၵိၼ် ဢမ်ႇၼၼ် တီႈပိူၼ်ႈႁွင်ႉဝႃႈ သိူပ်ႇ ၸဵတ်ႉတူဝ်ႉၸဵတ်ႉတၢင်ႇ ႁဵတ်းၸိူင်ႉၼၼ်ၵူၺ်းၼႆၼေႃႈ ပီႈၼွင်ႉႁဝ်း။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈ ႁဵတ်းၵၢၼ်ၼႂ်းႁူင်းႁႅမ်း ႁူင်းလိုဝ်ႈသဝ်းၶႃႈ။ ၼႆႉၵေႃႈပဵၼ်ၽူႈႁဵတ်းၵၢၼ် ႁဵတ်းလွင်ႈမူတ်းသႂ် ႁွင်ႈလိုဝ်ႈ ဝႃႈသင်ဝႃႈ ႁဵတ်းၸိူင်ႉၼႆ ယဝ်ႉၵေႃႈယုၵ်ႉၵပဝ်ႇ ယဝ်ႉၵေႃႈႁၢင်ႈၶိူင်ႈ ၼႂ်းသူၼ်မွၵ်ႇသူၼ်ႁၢင်ႈ တီႈၼႂ်းႁူင်းလိုဝ်ႈသဝ်းၼႆႉ ဢၼ်ၼႆႉႁဵတ်းလႆႈၼႆဢေႃႈ။ ဢၼ်ပီႈၼွင်ႉႁဝ်းၶႃႈ လီႁူႉလႄႈလီၾၢင်ႉ ၼႂ်းတွၼ်ႈၼႆႉၼႆႉၼႆ ယႃႇပေၵႂႃႇၸုၵ်းတီႈၼႃႈသႅင်ႇၼႃႈလၢၼ်ႉလႃးလႃးၼႆဢေႃႈ။ ယဝ်ႉၵေႃႈ ယႃႇပေယိပ်းၶိူင်ႈၶိတ်းလဵၵ်ႉၼႆဝႃႈၼႃႇ မိူၼ်ၸိူင်ႉဝႃႈ တွၵ်ႇငိုၼ်း ႁပ်ႉငိုၼ်း ထွၼ်ငိုၼ်း လႄႈၸိူဝ်းၼႆႉ ယႃႇပေႁဵတ်းၼႆၼႃႇ ယႃႇပေယူႇတၢင်းၼႃႈလၢၼ်ႉ ယဝ်ႉၵေႃႈ တွၼ်ႈႁပ်ႉလုၵ်ႈၶႃႉဝႃႈသင်ဝႃႈ ႁဵတ်းၸိူင်ႉၼႆ ဢၼ်ၼႆႉ ပီႈၼွင်ႉႁႅင်းၵၢၼ်ႁဵတ်းဢမ်ႇလႆႈၼႆဝႃႈ။ ဢၼ်ၼႆႉၶႃႈၵေႃႈ တိုၵ်ႉႁူႉၵူၺ်းၶႃႈၼႃႇ ႁဵတ်းသင်ၼႆ မိူဝ်ႈၵူႈပွၵ်ႈႁဝ်းတေၵႆႉလႆႈငိၼ်းၼေႃႈ ၽူႈမီးပုၼ်ႈၽွၼ်းၶဝ်ၵႂႃႇႁူပ်ႉထူပ်းႁၼ်ႁႅင်းၵၢၼ် ယိပ်းငိုၼ်းထွၼ်ငိုၼ်းလႄႈ ၺႃးၺွပ်းဝႃႈၼႆ ၶႃႈၵေႃႈၵႂၢင်ႈယူႇ ႁႃႉ မိူဝ်ႈလႆႈၺႃးၺွပ်းလႃႇၼၼ်ႉ သမ်ႉဝႃႈ ႁႅင်းၵၢၼ်ၼႆႉ ဢမ်ႇမီးသုၼ်ႇလႆႈႁဵတ်းၵၢၼ်ၼႃႈလၢၼ်ႉၼႃႈႁၢင်ႈဝႃႈ ၵၢၼ်ၼႂ်းလၢၼ်ႉၵေႃႈ သမ်ႉႁဵတ်းလႆႈ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈၸိူင်ႉႁိုဝ်ၼႆ ဢၵျွင်းဝႃႈ မၼ်းပဵၼ်ၸိူင်ႉၼႆၼေႃႈ ယူႇတၢင်းၼႂ်းသေၵေႃႈ ႁဵတ်းလၢင်ႉဝၢၼ်ႇ လၢင်ႉၽၵ်း လၢင်ႉယိူဝ်ႈ သိူပ်ႇဝႃႈသင်ဝႃႈ ၸဵတ်ႉတူဝ်ႉၸဵတ်ႉတၢင်ႇဝႃႈၼၼ်ႉၵူၺ်းလၢႆဝႃႈ ၸုၵ်းၼႃႈလၢၼ်ႉႁေ ၶၢႆၶူဝ်းၼႆႉ ဢမ်ႇလၢႆဝႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈၼႆႉ ႁႂ်ႈပီႈၼွင်ႉႁဝ်းၶႃႈၶဝ်ၼၼ်ႉ တူၺ်းၼႂ်းဝတ်းၼႂ်းဝႂ်သေ ႁဵတ်းၵၢၼ်ၸွမ်းၼင်ႇဢၼ်တႅမ်ႈဝႆႉ ၼႂ်းဝတ်းၼႂ်းဝႂ်ၼၼ်ႉၶႃႈလႄႈၼႆႉ ပီႈၼွင်ႉႁဝ်းၶႃႈတေလွတ်ႈၽေးႁူဝ်ပၢၵ်ႇတဵမ်ၼၼ်ႉယဝ်ႉ။ သင်ဝႃႈပီႈၼွင်ႉႁဝ်းၶႃႈ ၶၢႆႉတီႈႁဵတ်းၵၢၼ်ၼႆႉၵေႃႈ တေလႆႈတိူင်ႇလၢတ်ႈၶႃႈၼေႃႈ။ ပိၼ်ႇပေႃႈလဵင်ႉၼၢႆးၸၢင်ႈၼႆႉ ပီႈၼွင်ႉၶႃႈတေလႆႈတိူင်ႇလၢတ်ႈတီႈႁွင်ႈၵၢၼ်လူင်ၾၢႆႇၸတ်းႁႃၵၢၼ်ငၢၼ်း။ ၶၢႆႉၵႂႃႇႁဵတ်းၵၢၼ်ထႅင်ႈတီႈမႂ်ႇၼႆႉၵေႃႈ တေလႆႈတိူင်ႇလၢတ်ႈတီႈႁွင်ႈၵၢၼ်လူင်ၾၢႆႇၸတ်းႁႃၵၢၼ်ငၢၼ်း ႁဵတ်းၸိူင်ႉၼႆၼေႃႈ။ တေလႆႈၶပ်းၶိုင်ႁဵတ်းၸိူင်ႉၼႆ ၼင်ႇႁိုဝ်တေလွတ်ႈၽေးၼၼ်ႉ ဝႃႈၼႆၶႃႈဢေႃႈ။ ပေႃးယဝ်ႉၵေႃႈ ၶႂ်ႈၾၢင်ႉပၼ်ထႅင်ႈဝႃႈ ယႃႇပေႁပ်ႉၵၢၼ်ႁပ်ႉငၢၼ်းၽၢႆႇၼွၵ်ႈဝႃႈ မိူၼ်ၸိူင်ႉၼင်ႇဝၼ်းလိုဝ်ႈ မိူဝ်ႈၼႆႉလိုဝ်ႈၼႃႇ ႁဝ်းပဵၼ်ၵူၼ်းၵႆႉ ႁဝ်းလွမ်ၵႂႃႇႁပ်ႉၸၢင်ႈတႃးသီတီႈႁိူၼ်းပိူၼ်ႈ ဢမ်ႇၼၼ်ၵေႃႈ လွမ်ႁပ်ႉၸၢင်ႈၵႂႃႇလၢင်ႉဢႄး လႄႈၸိူင်ႉၼႆ ယႃႇပေႁဵတ်းၼႆၶႃႈဝႃႈၼႃႇ။ မၼ်းတေၸၢင်ႈၺႃးဢဝ်တၢင်းၽိတ်း ဝႃႈလူၺ်ႈလွင်ႈႁဵတ်းၵၢၼ် ဢၼ်ၸဝ်ႈၵဝ်ႇမီးသုၼ်ႇလႆႈႁဵတ်း ဢမ်ႇၼၼ်ၵေႃႈ ႁဵတ်းၵၢၼ်ဢမ်ႇမႅၼ်ႈၸွမ်းၼင်ႇ ဢၼ်တႅမ်ႈဝႆႉၼႂ်းဝတ်းဝႂ် တၢင်းထႆးၶဝ်တေႁွင်ႉဝႃႈ ทำงานผิดเงื่อนไข ၼႆဝႃႈ။ ႁဵတ်းၵၢၼ်တီႈဢၼ်မႅၼ်ႈ ႁဵတ်းၵၢၼ်တီႈဢၼ်တႅမ်ႈဝႆႉၼႂ်းဝတ်းဝႂ် ၵျေႃႇၸႂ်မူၼ်ႈသိူဝ်းတီႈသုတ်းယဝ်ႉၼႆၶႃႈဢေႃႈ။ သင်ၸိူဝ်ႉၼင်ႇဝႃႈ ႁဝ်းဢမ်ႇမီးဝတ်းဝႂ်သေႁဵတ်းၵၢၼ် ႁဵတ်းၵၢၼ်ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇလႆႈႁဵတ်းၼႆၸိုင် ၸၢင်ႈၺႃးမႂ်ငိုၼ်း 5,000 ထိုင် 50,000 ဝၢတ်ႇ။ ဢၼ်လီၵူဝ်လိူဝ်သေပိူၼ်ႈတႄႉၵေႃႈ ပိူၼ်ႈတေသူင်ႇပွၵ်ႈၶိုၼ်းမိူင်း ဢၼ်ဝႃႈၼၼ်ႉယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ၽဵၵ်ႉလၢဝ်း ယွၼ်းၼမ်ၶႃႈ ၽဵၵ်ႉလၢဝ်း ပလၢတ်ႉ ဢႅၵ်ႉၽရႅတ်ႉ တၢင်ႇဝႆႉၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈ ၼႃႈၵၢၼ်တၢင်းငၢၼ်းၶွင်ပီႈၼွင်ႉႁႅင်းၵၢၼ်ၼႆႉ မၼ်းၵေႃႈမီးထႅင်ႈလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းထႅင်ႈယူႇၼႆၶႃႈၼေႃႈ။ သင်ဝႃႈပီႈၼွင်ႉၶႃႈ ၶႂ်ႈႁပ်ႉႁူႉၽိူမ်ႉတိူမ်းၼႆၵေႃႈ ႁႃၶေႃႈမုၼ်းလႆႈထႅင်ႈၼႆၶႃႈ။ ၼႂ်းတွၼ်ႈတီႈဢၼ်ၶႃႈဢဝ်မႃးသျႄးၼႂ်းတွၼ်ႈၼႆႉတႄႉၵေႃႈ ပဵၼ်ပိုၼ်ႉထၢၼ်မၼ်းၵူၺ်းၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ။ ဢဝ်ယွၼ်းႁႂ်ႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။